သုင်တင်းသဵင်ႈၼႆၶႃႈၼႃႈ။ မိူဝ်ႈၼႆႉၶႃႈ တေၶိုၼ်းမႃးသပ်းလႅင်းၼႄ လွၵ်းလၢႆးထႅမ်မႃးၽီ ၼႂ်းပၢတ်ႉသွင် ၼႂ်း A13 ၼႆၶႃႈၼႃႈ။ ပၢတ်ႉသွင်ၵေႃႈ ၶႃႈၵေႃႈ ပႆႇလႆႈႁဵတ်းႁႂ်ႈထႅဝ်ၶႃႈ။ ပေႃးႁဝ်းၶႃႈမႃးတူၺ်းၵၼ်ၶႃႈ ဝႃႈပၢတ်ႉသွင်ၼႆႉ ႁဝ်းၶႃႈလူဝ်ႇႁဵတ်းသင်လၢႆလၢႆၼႆၶႃႈၼႃႈ။ မႃးတူၺ်းၵၼ်တီႈထႅဝ်ၼိူဝ်သုတ်းသုတ်းၶႃႈ တီႈႁူၵ်းၶႃႈ ႁႂ်ႈႁဝ်းၶႃႈၸႂ်ႉၶဵမ်ၼႆၶႃႈၼႃႈ။ ၸႂ်ႉၶဵမ်ယႃတူဝ်ၶႃႈ ၶိုၼ်းတႃႇႁူၵ်းၵမ်း ၼႂ်းၶၢၼ်းၶလၢတ်ႉသိၵ်ႉ ဢမ်ႇဝႃႈၶၢၼ်းလႂ်ၵေႃႈလႆႈၼႆၶႃႈၼႃႈ။ ပေႃးတူၺ်းတီႈႁႃႈၶႃႈ တီႈႁႃႈၵေႃႈ ႁႂ်ႈႁဝ်းၶႃႈၵဵပ်းပၼ်မၢၵ်ႇတႅၵ်ႇၵွၼ်းၶႃႈၼႃႈ။ မၢၵ်ႇၵွၼ်းတႃႇႁႃႈပွႆး တႃႇႁႃႈၵမ်းၶႃႈ ၼႂ်းၶၢၼ်းၶလၢတ်ႉသိၵ်ႉ ဢမ်ႇဝႃႈၶၢၼ်းလႂ်ၵေႃႈလႆႈၼႆၶႃႈ။ ပေႃးတူၺ်းတီႈ 10 ၶႃႈ တီႈ 10 ဢမ်ႇၸႂ်ႈၶႃႈ ဢဝ်တေပဵၼ် 60 ၶႃႈၼႃႈ။ 60 ၼႆႉ တေမီးသွၼ်ၶႃႈၼႃႈ။ 60 တၢင်းၼိူဝ်ၼႆႉၶႃႈ ႁႂ်ႈႁဝ်းၶႃႈမီးဢသၢၵ်ႈလွတ်ႈၼႂ်းၵဵမ်းတႃႇ 60 ၼႃးထီး။ ၸိူင်ႉၵႃႈတီႈၼႆႈတႄႉၵေႃႈ ဢမ်ႇလူဝ်ႇႁႅင်းၶႃႈ ပေႃးၵူႈၵေႃႉလဵၼ်ႈၵေႃႈ တေယဝ်ႉဝႆႉၶႃႈၼႃႈ။ ဢေႃႈၶႃႈ 60 ၵေႃႈမိူၼ်ၵၼ်ၶႃႈ ၼႂ်းပၢတ်ႉသွင် ႁႂ်ႈႁဝ်းၶႃႈပၼ်ၶၢဝ်းလဵၼ်ႈၵဵမ်း 60 ထပ်း 60 ၶႃႈၼႃႈ။ ၵေႃႈတီႈၼႆႈၵေႃႈ လဵၼ်ႈၵေႃႈ တေတဵမ်ႁင်းၵူၺ်းၶႃႈ ဢမ်ႇလူဝ်ႇႁႅင်းၶႃႈ။ ပေႃးတူၺ်းၵၼ်တီႈ 10 ၶႃႈ တီႈ 10 ၵေႃႈ ႁႂ်ႈႁဝ်းၶႃႈယိပ်းၵွင်ႈ ၼႂ်းၵွင်ႈသႅၼ်းဢေႇယႃႇၶႃႈၼႃႈ။ မႃးၵူႈၵေႃႉတေယိပ်းၵွင်ႈၼႂ်းသႅၼ်းဢေႇယႃႇ ၼႂ်းသႅၼ်းလႂ်လႂ်ၵေႃႈလႆႈၶႃႈ။ ၵႂႃႇလဵၼ်ႈပၼ်ၼႂ်းၶၢၼ်းဢေႇလၢၼ်ႇ ၵႂႃႇလူင်းတီႈပူဝ်ႇၶျိင်ႇၵီႇၶႃႈၼႃႈ။ ႁႅမ်တၢႆတႃႇ 10 ၵေႃႉၶႃႈ ယိပ်းၵွင်ႈသႅၼ်းလႂ်ၵေႃႈလႆႈၶႃႈ။ ပေႃးတူၺ်းတီႈ 10 ထႅင်ႈၶႃႈ တီႈ 10 ၵေႃႈၼႆၶႃႈၼႃႈ ႁႂ်ႈႁဝ်းၶႃႈယိပ်းၵွင်ႈ AKM ၶႃႈၼႃႈ။ ယိပ်းၵွင်ႈ AKM ႁႅမ်တၢႆတႃႇ 10 ၵေႃႉ ၼႂ်းၶၢၼ်းၶလၢတ်ႉသိၵ်ႉ ဢမ်ႇဝႃႈၶၢၼ်းလႂ်ၵေႃႈလႆႈၶႃႈ။ ပေႃးတူၺ်းတီႈသၢမ်ၶႃႈ တီႈသၢမ်ၵေႃႈၼႆၶႃႈၼႃႈ ႁႂ်ႈႁဝ်းၶႃႈၵဵပ်းပၼ်မၢၵ်ႇႁူဝ်သၢမ်ၼႆၶႃႈၼႃႈ တႃႇသၢမ်ပွႆး သႂ်ႇႁႂ်ႈတေလႆႈပေႉၸွမ်းၶႃႈၼႃႈ။ တေလႆႈပေႉၶႃႈၼႃႈ ၵမ်းၶႃႈ မႅၼ်ႈဢေႃႈၶႃႈ။ သႂ်ႇမၢၵ်ႇႁူဝ်သၢမ် ႁႂ်ႈပေႉတႃႇသၢမ်ပွႆးပႃးၼႆၶႃႈၼႃႈ ၼႂ်းၶၢၼ်းၶလၢတ်ႉသိၵ်ႉ ဢမ်ႇဝႃႈၶၢၼ်းလႂ်ၵေႃႈလႆႈၶႃႈ။ ပေႃးၶႃႈလဵၼ်ႈၸွမ်းတႆးၵေႃႉ ပေႃးဝႃႈတႆးၵေႃႉၶႃႈပေႉ ပေႃးၼႆၸိုင် ၶႃႈၼႅၼ်းၵေႃႈ ၶိုၼ်ႈမႃးတီႈႁဝ်းယူႇၶႃႈ။ ပေႃးတူၺ်းတီႈႁႃႈၶႃႈ တီႈႁႃႈၵေႃႈ ႁႂ်ႈႁဝ်းၶႃႈ ၵမ်ႈၼမ်တီႈႁႃႈၼႆႉၶႃႈ ႁႂ်ႈႁဝ်းၶႃႈယိပ်းပၼ်တီႈႁူင်ၼႆၶႃႈၼႃႈ တႃႇႁႃႈၵေႃႉၶႃႈ ၼႂ်းၶၢၼ်းၶလၢတ်ႉသိၵ်ႉ ဢမ်ႇဝႃႈၶၢၼ်းလႂ်ၵေႃႈလႆႈၶႃႈ။ ပေႃးတူၺ်းၵၼ်တီႈၼိုင်ႈၶႃႈ တီႈၼိုင်ႈၼႆႉၼႆၶႃႈၼႃႈ ႁႂ်ႈႁဝ်းၶႃႈၸႂ်ႉဢၼ်ဢပ်ႉတဵတ်ႉမႃးၼႂ်းပၢတ်ႈၼႆႉၶႃႈၼႃႈ ဢၼ်ႁဝ်းၶႃႈဢဝ်တူဝ်ႁဝ်းၶႃႈ ဝုတ်ႉၵႂႃႇဝုတ်ႉမႃးလႄႈၼၼ်ႉၶႃႈၼႃႈ ၼိူဝ်ၵၢင်ႁၢဝ်ၼၼ်ႉၶႃႈ ဢၼ်ပိၼ်ႈၵႂႃႇပိၼ်ႈမႃးၼၼ်ႉၶႃႈၼႃႈ တေလႆႈဝႃႈၸိူင်ႉႁိုဝ်ၼႆ ၸႂ်ႉတင်းၵႃႈၶႅၼ်ႁဝ်း ဢၼ်ၵၢၼ်းၶိုၼ်ႈၼိူဝ်လင်ႁိူၼ်းလႄႈၼၼ်ႉၶႃႈ ၸႂ်ႉၸိူင်ႉၼၼ်ၶႃႈၼႃႈ တႃႇၼိုင်ႈၵမ်းၶႃႈ ၼႂ်းၶၢၼ်းၶလၢတ်ႉသိၵ်ႉ ဢမ်ႇဝႃႈၶၢၼ်းလႂ်ၵေႃႈလႆႈ ဢၼ်ပႃးဢပ်ႉတဵတ်ႉမႃးၶႃႈ။ ပေႃးတူၺ်းတီႈသၢမ်ၶႃႈ ၼႂ်းပၢတ်ႈသွင် ႁႂ်ႈႁဝ်းၶႃႈၶဝ်ႈၵဵမ်းတႃႇ 3 ဝၼ်းၵူၺ်းၶႃႈ။ ပေႃးတူၺ်းၵၼ်တီႈၼိုင်ႈၶႃႈ ႁႂ်ႈႁဝ်းၶႃႈယိပ်းၵွင်ႈသၵႃႇလႅတ်ႉ ႁႅမ်တၢႆတႃႇၼိုင်ႈၵေႃႉ ၼႂ်းၶၢၼ်းၶလၢတ်ႉသိၵ်ႉ ဢမ်ႇဝႃႈၶၢၼ်းလႂ်ၵေႃႈလႆႈၶႃႈ။ ပေႃးတူၺ်းၵၼ်တီႈၼိုင်ႈထႅင်ႈၶႃႈ ႁႂ်ႈႁဝ်းၶႃႈလဵၼ်ႈၵဵမ်း ၶဝ်ႈၼႂ်းမၢႆ 10 တႃႇၼိုင်ႈပွႆး ၼႂ်းမၢႆ 10 တႃႇၼိုင်ႈပွႆး ၼႂ်းၶၢၼ်းမွၵ်ႇၶႃႈၼႃႈ ၼႂ်းၶၢၼ်းလီႇဝီႇၶႃႈ။ ပေႃးတူၺ်းတီႈၼိုင်ႈၶႃႈ တီႈၼိုင်ႈၵေႃႈ ႁႂ်ႈႁဝ်းၶႃႈလဵၼ်ႈၸွမ်းတႆးၵေႃႉ တႃႇၼိုင်ႈပွႆး ၼႂ်းၶၢၼ်းလႂ်ၵေႃႈလႆႈၶႃႈ။ ပေႃးတူၺ်းၵၼ်တီႈၼိုင်ႈ တၢင်းတႂ်ႈသုတ်းသုတ်းၶႃႈ ႁႂ်ႈႁဝ်းၶႃႈၵႂႃႇလဵၼ်ႈပၼ် ၼႂ်းၶၢၼ်းလူဝ်ႇတူဝ်ႇ ဢၼ်ဢပ်ႉတဵတ်ႉမႂ်ႇ တီႈဢၼ်ပႃးမႃးၶိုၼ်းၶႅမ်ႉၸိူင်ႉၼၼ်ၼႃႈ လဵၼ်ႈပၼ်ၶၢၼ်းၼႆႉၶႃႈ ၵႂႃႇလူင်းပၼ်တီႈ တီႇလူတ်ႉၶႃႈၼႃႈ ၵႂႃႇလူင်းပၼ်တီႈၼၼ်ႈၼႆၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးထႅမ်မႃးၽီ တီႈၼႂ်းပၢတ်ႈသွင် ၼႂ်း A13 ၵေႃႈတေမီးၸိူင်ႉၼႆၶႃႈ။ မႂ်ႇသုင်ၵူႈၵေႃႉၼႆၶႃႈၼႃႈ။